သုင်ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ် ၼႂ်းဝၼ်းထီႉ 1 လိူၼ်ထီႉ 7 ၶႃႈ ပီႈၼွင်ႉၶႃႈ။ 2025 ဝၼ်းမိူဝ်ႈၼႆႉ ပဵၼ်ဝၼ်းလီၵေႃႈဝႃႈ ဝၼ်းၶီၵေႃႈမႅၼ်ႈ ယွၼ်ႉဝႃႈပဵၼ်ဝၼ်းထီႇဢွၵ်ႇၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉ ႁဝ်းၶႃႈ ဝႆႉပႅတ်ႈလွင်ႈလီလွင်ႈၶီသေလႄႈ မႃးထွမ်ႇတူၺ်း ၶၢဝ်ႇငၢဝ်းပၢင်တိုၵ်း ၼႃႈသိုၵ်းမိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ၸုမ်းသိုၵ်းမွင်ႇမၢၼ်ႈလႄႈ TNLA ၽႂ်သမ်ႉတေၵွႆ TNLA တႄႉ ၵွႆယဝ်ႉၵေႃႈ ၸမ်တေလႆႈထွႆဢွၵ်ႇဝဵင်းၼွင်ၶဵဝ် မႃးလွႆးလွႆးယဝ်ႉၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ပၢင်တိုၵ်းႁၢဝ်ႈႁႅင်း လၢႆဝၼ်းထပ်းၵၼ် မိူဝ်ႈသိုၼ်းမိူဝ်ႈဝႃး မႃးထိုင်မိူဝ်ႈၼႆႉ ၸုမ်းသိုၵ်းဢၢႆႈမွင်ႇမၢၼ်ႈၶဝ် ၼူတ်ႈၵျၢမ်းဝႆႉၶႃႈ ႁိူဝ်းမိၼ်ယမ် တပ်ႉတူၼ်းၵေႃႈ ၶဝ်ႈပွႆႇမၢၵ်ႇ တပ်ႉပႆလိၼ်ၵေႃႈ ၶဝ်ႈလေႃႇ ၶဝ်ႈတိုၵ်း ၽႅၼ်ၵၢၼ် သၢမ်ငႃးသိုၵ်း ၶွင်ၶွင်ႇသီႇသိုၵ်းမၢၼ်ႈယိုတ်းမိူင်း ၸုမ်းမီးၼွင်ႉလၢႆၶဝ် တေလႆႈႁၼ်ဝႃႈ ၶဝ်လႆႈတိုၵ်း လႆႈၶဵဝ်ႈမူၺ်ႉ တပ်ႉပၢင်သဝ်း TNLA လႄႈ ၸုမ်းသိုၵ်းထၼုၶဝ် ၶဝ်ႈႁုပ်ႈသိမ်းလႄႈ ၵုမ်းၵမ်လႆႈ ၵႂႃႇၵမ်းတီႈသွင်တီႈ တင်ႈတႄႇဝၢၼ်ႈတွင်ႇၶမ်း ႁမ်ႈမႃးထိုင်ဝၢၼ်ႈၵၼ်ႇၵီး ႁွတ်ႈမႃးထိုင် တီႈဝဵင်း ၸမ်ဝဵင်းၼွင်ၶဵဝ် လွႆးလွႆးယဝ်ႉၶႃႈ ပီႈၼွင်ႉၶႃႈ။ မိူဝ်ႈဝႃးၼႆႉ လႆႈပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းဝႆႉၶႃႈ ၽၢႆႇၸၢၼ်းဝဵင်းၼွင်ၶဵဝ်။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉ ၸုမ်းသိုၵ်းမွင်ႇၼႃႈၵမ်ႇၶဝ် လႆႈၽူတ်ႉတႅမ်ႈတၢင်ႇဝီႇတီႇဢူဝ်ႇ ၶႅပ်းႁၢင်ႈ တူဝ်တၢႆ TNLA လႄႈ ၸုမ်းသိုၵ်းထၼု DPLA တၢင်းၶဝ်ႈဝဵင်းၼွင်ၶဵဝ် ၽၢႆႇၸၢၼ်း ယၢၼ်ၵႆဝဵင်းမွၵ်ႇ 5 လၵ်းၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ သိုဝ်ႇၶၢဝ်ႇမၢၼ်ႈၶဝ် လႆႈၽူတ်ႉတႅမ်ႈတၢင်ႇၶၢဝ်ႇ လၢတ်ႈဝႃႈ ဝဵင်းၼွင်ၶဵဝ်ၼၼ်ႉ ၸမ်တေၶဝ်ႈသိမ်းလႄႈ ၵုမ်းၵမ်လႆႈယဝ်ႉ ဝႃႈၼႆ။ ဢမ်ႇႁိုင်ဢမ်ႇၼၢၼ်း ယိူင်းဢၢၼ်းလႄႈ ယိူင်းမၢႆ ၸုမ်းသိုၵ်းဢၢႆႈမွင်ႇၼႃႈၵမ်ႇ ၵေႃႈတေၵႂႃႇထိုင်တီႈယွတ်ႈ ႁွတ်ႈထိုင်တီႈပၢႆ ၵႂႃႇထိုင်တီႈယိူင်းမၢႆလႆႈၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ၽွင်းယၢမ်းမိူဝ်ႈလဵဝ် သိုၵ်းမၢၼ်ႈၶဝ် လႆႈဝႃႈ ဝႅတ်ႉလွမ်ႉ ၶဝ်ႈဢဝ်တီႈယူႇဝႆႉ ၵူႈၽၢႆႇ ၵူႈလၢႆးၵူႈတၢင်း မၼ်းတေပဵၼ်ၽၢႆႇၸၢၼ်းဝဵင်းၼွင်ၶဵဝ်ႁႃႉ ၽၢႆႇဢွၵ်ႇဝဵင်းၼွင်ၶဵဝ် ၽၢႆႇတူၵ်းဝဵင်းၼွင်ၶဵဝ် ယၢၼ်ၵႆဝဵင်းၼွင်ၶဵဝ် မွၵ်ႈ 3 4 5 လၵ်းၵူၺ်း ၸမ်တႄႉၸမ်ဝႃႈၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ႁဝ်းၶႃႈတေလႆႈႁၼ်ဝႃႈ ပၢင်တိုၵ်းၼၼ်ႉ လႆႈပဵၼ်ႁၢဝ်ႈႁႅင်းဝႆႉ။ မီးၶၢဝ်ႇဢွၵ်ႇမႃးဝႃႈ ထႅင်ႈၽၢႆႇၸုမ်းသိုၵ်းပလွင်ၶဝ် TNLA ၸုမ်းသိုၵ်းၶႂ်ႈလႆႈပီႇၼႄႇ ၶႂ်ႈလႆႈဝၢၼ်ႈလႆႈမိူင်းၶဝ် လႆႈႁွင်ႉဢဝ်ၽူႈၼမ်းသိုၵ်းထၼု DPLA လၢတ်ႈဝႃႈ သင်ၶဝ်လႆႈတူၵ်းသုမ်း တပ်ႉႁူမ်ႇလူမ်ႈ တၢင်းၶဝ်ႈဝဵင်းၼွင်ၶဵဝ်ယဝ်ႉ ႁႂ်ႈႁဵတ်းသိုၵ်းမူၵ်း ပဵၼ်မူႇပဵၼ်ၸုမ်း ယူႇဝႆႉဝူၼ်တိုၵ်းသုင် ဢၼ်ၶိုၵ်ႉၶႅမ်ႉသေလႄႈ ပႂ်ႉလေႃႇသိုၵ်းမၢၼ်ႈ။ ယဝ်ႉၵေႃႈ ၶဝ်ၶုတ်းလုၵ်းၶုတ်းလုမ် ဢဝ်ဝႆႉတၢင်းၶဝ်ႈဝဵင်းၼွင်ၶဵဝ် တႃႇတေပႂ်ႉလေႃႇတိုၵ်းၵႃးသိုၵ်းမၢၼ်ႈ ဢၼ်ၶဝ်ႈမႃးၼႂ်းပိုၼ်ႉတီႈဝဵင်းၼွင်ၶဵဝ်။ ဝဵင်းၼွင်ၶဵဝ် ဝူၼ်ႉဝႃႈ တေဢမ်ႇလွတ်ႈၶႃႈ ပီႈၼွင်ႉၶႃႈ။ ၸိူင်ႉႁိုဝ်ၵေႃႈ တိုၼ်းတေတႅၵ်ႇ တိုၼ်းတေလူႉလႅဝ် ယွၼ်ႉၸုမ်းသိုၵ်းမွင်ႇၼႃႈၵမ်ႇ ဢဝ်ႁႅင်းသိုၵ်းၼပ်ႉႁူဝ်ႁဵင်သေ ၶဝ်ႈလေႃႇ။ ဢမ်ႇႁိုင်ဢမ်ႇၼၢၼ်း ဝဵင်းၼွင်ၶဵဝ်ၵေႃႈ တေတူၵ်းသုမ်းပၼ်ၸုမ်းဢၢႆႈမွင်ႇၼႃႈၵမ်ႇ။ ယွၼ်ႉဝႃႈ ၸွမ်သိုၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ၶႂ်ႈလႆႈၶိုၼ်းဝဵင်းၼွင်ၶဵဝ် လႄႈ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ တင်းမူတ်းၶႃႈ။ ယွၼ်ႉဝႃႈ ပဵၼ်ၼႃႈတီႈၶဝ် ၶဝ်ဢဝ်တီႈယူႇမႃး ႁိမ်ၸိမ်မိူင်းတႆးႁဝ်းၶႃႈ ၶၢဝ်းတၢင်း 70 ထိုင် 80 ပီ ၽွၼ်းလီဢမ်ႇမီးသေတႃႉၵူၺ်း ၵေႃႈလီလိူဝ်ၸုမ်းဢူၺ်းလီပွတ်းႁွင်ႇ တီႈဢၼ်ၶဝ်ႈမႃးယူႇမႃးသဝ်း မႃးတဝ်ဢဝ်တီႈယူႇလႆႈ ၶၢဝ်းတၢင်း ပီပီပၢႆၵူၺ်း ဢမ်ႇထိုင် 4-5 ပီၶႃႈ။ သမ်ႉပေႃး ၶႂ်ႈဢဝ်ဝႃႇတၸၢဝ်းၶိူဝ်းယႂ်ႇ လိၵ်ႈတႆးႁဝ်းၶႃႈၵေႃႈ ဢမ်ႇၶႂ်ႈပၼ်သႂ်ႇ။ ၵွပ်ႈၼၼ် ဝၼ်းမိူဝ်ႈၼႆႉ လိၵ်ႈတႆးထူင်တႆး တေႁၢႆလၢႆၵႂႃႇၶႃႈ။ သင်ၸုမ်းသိုၵ်းဢူၺ်းလီပွတ်းႁွင်ႇၶဝ် ၶဝ်ႈမႃးယူႇ ၸုမ်းသိုၵ်းမွင်ႇမၢၼ်ႈယူႇ တေလႆႈႁၼ်ဝႃႈ မၼ်းၵေႃႈဢမ်ႇလီ မၼ်းၵေႃႈဢမ်ႇႁၢႆႉ ၵူၺ်းလိၵ်ႈတႆးလႄႈထူင်တႆးႁဝ်းၶႃႈ သႂ်ႇလႆႈယူႇ။ သိုၵ်းမၢၼ်ႈၶဝ်ၵေႃႈဢမ်ႇဝႃႈသင်။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ သိုၵ်းမၢၼ်ႈလႄႈဢူၺ်းလီပွတ်းႁွင်ႇ ၽႂ်လီၽႂ်ႁၢႆႉ ၵေႃႈဢမ်ႇပေႃးပိူင်ႈၵၼ်ၶႃႈ။ ၵူၺ်းလွင်ႈၽိင်ႈငႄႈၽိင်ႈထုင်းလႄႈ ၸွမ်ပိဝ်တႆးႁဝ်းၶႃႈၼၼ်ႉ သိုၵ်းမၢၼ်ႈၶဝ်ၼၼ်ႉ တေလီလိူဝ်မုၵ်ႉၸုမ်းဢူၺ်းလီပွတ်းႁွင်ႇယူႇ။ ၵူၺ်းလွင်ႈပေႉၵိၼ်ပေႃႈမႄႈၵူၼ်းမိူင်းတႄႉ ဢမ်ႇပိူင်ႈၵၼ်ၶႃႈ ပီႈၼွင်ႉၶႃႈ။ ၼႆႉၵေႃႈ တေလႆႈႁၼ်ဝႃႈ ငဝ်းလၢႆးပၢင်တိုၵ်းၼႃႈသိုၵ်း တီႈဝဵင်းၼွင်ၶဵဝ်ၼၼ်ႉ ၸုမ်းသိုၵ်းမွင်ႇၼႃႈၵမ်ႇၶဝ် ၸမ်တေဢွင်ႇမၢၼ်ယဝ်ႉၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ၸႂ်ႉလွၵ်းလၢႆးပၢႆးတိုၵ်းသၢမ်ၽၢႆႇသေလႄႈ ၶဝ်ႈလေႃႇတိုၵ်း ၵူႈႁူး ၵူႈတၢင်း ၵူႈၽၢႆႇ မၼ်းတေပဵၼ် ႁိူဝ်းမိၼ်ၵႅတ်ႉ လႄႈ Y-12 မၢၵ်ႇလူင် 500 ပွင်ႇ 200 ပွင်ႇ ၶဝ်ႈပွႆႇၶႃႈ။ ယဝ်ႉၵေႃႈ တပ်ႉတူၼ်းၵေႃႈ ပွႆႇမၢၵ်ႇထႅင်ႈတၢင်းၼိုင်ႈ၊ တပ်ႉပႆလိၼ်ၵေႃႈ ၶဝ်ႈလေႃႇထႅင်ႈၽၢႆႇၼိုင်ႈ၊ သၢမ်ၽၢႆႇ သၢမ်တၢင်း ငဝ်းလၢႆးပၢင်တိုၵ်းၼႃႈသိုၵ်း ဝၼ်းမိူဝ်ႈၼႆႉ TNLA ၶဝ်ၵေႃႈ ဝၼ်းမိူဝ်ႈၼႆႉ ၶႂ်ႈၵူဝ်ယဝ်ႉၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ၸုမ်းသိုၵ်းမွင်ႇၼႃႈၵမ်ႇ ၸမ်မႃးလွႆးလွႆး ႁႅင်းသိုၵ်းႁူဝ်ပၢၵ်ႇႁူဝ်ႁဵင်ၶႃႈ ဢမ်ႇၸႂ်ႈ AA မၢၵ်ႇလူင် ၼိုင်ႈဝၼ်းၵူႈဝၼ်း။ TNLA လႄႈ ထၼုၶဝ် လႆႈၵွႆ လႆႈတၢႆ လႆႈႁၢႆၵႂႃႇ ပၢင်တိုၵ်းမိူဝ်ႈဝႃး ဝၼ်းထီႉ 30 မႃးထိုင်မိူဝ်ႈၼႆႉ တေလႆႈႁၼ်ဝႃႈ လူႉယႂ်ႇသုမ်းၼမ်ဢဝ်ဝႆႉ တူဝ်တၢႆလႄႈႁၢႆၵႂႃႇ မွၵ်ႈ 10 ပၢႆ ၸမ် 20 ၵေႃႉ ဢၼ်လႆႈမၢတ်ႇၸဵပ်းၵေႃႈ ၼမ်ဝႆႉ ဝႃႈၼႆ။ ၸုမ်းသိုၵ်းမွင်ႇၼႃႈၵမ်ႇၶဝ် ဢဝ်သိုဝ်ႇၶၢဝ်ႇၶဝ်ႈမႃး ၽူတ်ႉတႅမ်ႈတၢင်ႇၶၢဝ်ႇ လူင်းၼႄပေႃႈမႄႈၵူၼ်းမိူင်း ၸၢဝ်းၶိူဝ်းမၢၼ်ႈ လႄႈ သိုၵ်းမၢၼ်ႈ ႁႂ်ႈမီးႁႅင်းၸႂ်။ ၽႂ်ၵေႃႈ တေၶႂ်ႈႁဵတ်းသိုၵ်း လၢတ်ႈဝႃႈ တႃႇတေတိုၵ်းဢဝ်ၶိုၼ်း ဝဵင်းၼွင်ၶဵဝ်ၼၼ်ႉ ဢမ်ႇယၢပ်ႇ။ ပလွင်လႄႈ ထၼုၶဝ် လႆႈလူႉလႆႈတၢႆ ႁၢႆၵႂႃႇၼမ်ဝႆႉ။ ပၢင်တိုၵ်းမိူဝ်ႈဝႃး မႃးထိုင်မိူဝ်ႈၼႆႉ 2 ဝၼ်းၵူၺ်း ထၼုတၢႆ TNLA ၵေႃႈတၢႆ ႁၢႆၵႂႃႇၼႂ်းပၢင်တိုၵ်း မွၵ်ႈ 10 ပၢႆၶႃႈ ပီႈၼွင်ႉၶႃႈ။ ဢၼ်မၢတ်ႇၸဵပ်းၵေႃႈ မီးဝႆႉၵမ်ႈၽွင်ႈ။ ၸုမ်းသိုၵ်းမွင်ႇမၢၼ်ႈၶဝ် ယွၼ်ႉပဵၼ်ၸုမ်းသိုၵ်းၶဝ်ႈလေႃႇ ႁႅင်းသိုၵ်းၵေႃႈၼမ်ၵႂႃႇ။ TNLA လႄႈ ထၼုၶဝ်ၼၼ်ႉ ယွၼ်ႉဝႃႈမီးတပ်ႉပႆလိၼ်ၵူၺ်း ႁိူဝ်းမိၼ်ၵေႃႈဢမ်ႇမီးၶႃႈ ပီႈၼွင်ႉၶႃႈ။ တူၼ်းၵေႃႈမီးဢေႇ။ ၵွပ်ႈၼၼ် ဝၼ်းမိူဝ်ႈၼႆႉ တႃႇတေဢွင်ႇပေႉလႄႈ ဢွင်ႇမၢၼ် ပဵၼ်ၵၢၼ်ၵႂႃႇၼၼ်ႉ ယၢပ်ႇၶႃႈ။ ယွၼ်ႉဝႃႈ ပၢင်တိုၵ်းမိူဝ်ႈၼၼ်ႉလႄႈ ပၢင်တိုၵ်းမိူဝ်ႈၼႆႉ ဢမ်ႇမိူၼ်ၵၼ်။ ပၢင်တိုၵ်းမိူဝ်ႈၽွင်းၼၼ်ႉ ယွၼ်ႉသိုၵ်းမၢၼ်ႈ ဢမ်ႇတင်ႈတူဝ်တၼ်း လႄႈ သိုၵ်းမၢၼ်ႈၼၼ်ႉ ဢမ်ႇလႆႈႁၢင်ႈႁႅၼ်းသိုၵ်းဝႆႉတူဝ်တၼ်း မိူၼ်ဝၼ်းမိူဝ်ႈၼႆႉၶႃႈ တီႈၶဝ်လႆႈတူၵ်းသုမ်းတပ်ႉၵႂႃႇ။ မိူဝ်ႈၽွင်းၼၼ်ႉ ယွၼ်ႉၸုမ်းဢူၺ်းလီပွတ်းႁွင်ႇ ၶွၼ်ႈႁႅင်းၵၼ် ႁႅင်းသိုၵ်းၵေႃႈၼမ်ၶႃႈ။ မၼ်းတေပဵၼ် ယၶႅင်ႇ AA၊ TNLA၊ ၵူဝ်းၵၢင်ႉ လႄႈ ၸုမ်းထၼု DPLA သီႇတပ်ႉၸုမ်း ၸွႆႈၵၼ်တိုၵ်း ၸွႆႈၵၼ်လိုပ်ႈ လႄႈ ၸွႆႈၵၼ်ႁေႃႈ။ ၶဝ်ၸွႆႈၵၼ်တိုၵ်းယဝ်ႉၵေႃႈ သမ်ႉၸႅၵ်ႇၽႄၵၼ် ပၼ်တီႈယူႇ။ ယၢမ်းၽွင်းတေႃႈလဵဝ် တေလႆႈႁၼ်ဝႃႈ လႆႈၸႅၵ်ႇ လႆႈထႅၵ်ႇ လႆႈၽႄၵၼ်။ TNLA လႆႈၼမ်လိူဝ်သေပိူၼ်ႈ 12 ၸႄႈဝဵင်း။ ၵူၺ်းၸုမ်းသိုၵ်းမွင်ႇၼႃႈၵမ်ႇၶဝ် လႆႈလၢတ်ႈဝႃႈ ၶဝ်ယွမ်းႁပ်ႉလႆႈ သွင်ၸႄႈဝဵင်းၵူၺ်း ၼႃႈတီႈၵုမ်းၵမ် TNLA ဝဵင်းၼမ်ႉသၼ်ႇ လႄႈ ဝဵင်းမႃႈတူင်ႇ ၵႃႈၼၼ်ႉၵူၺ်း။ ၵွပ်ႈၼၼ် သိုၵ်းလွႆၵႂႃႇထိုင်တီႈလႂ်ၵေႃႈ တိုၼ်းတေလႆႈထွႆ တိုၼ်းတေလႆႈသုတ်ႉ တေလႆႈၶၢႆႉ တေလႆႈပၢႆႈပၼ် ၸုမ်းသိုၵ်းမွင်ႇၼႃႈၵမ်ႇ ဢမ်ႇႁၢင်ႉ ဝႃႈၼႆ။ ႁဝ်းၶႃႈမႃးတူၺ်း သထၢၼ်ၵၢၼ် တီႈဝဵင်းၼွင်ၶဵဝ်ၼၼ်ႉ သင်ဝႃႈ ၸုမ်းသိုၵ်း TNLA ၶဝ် လႆႈတူၵ်းသုမ်းဝဵင်းၼွင်ၶဵဝ်ယဝ်ႉ သိုပ်ႇၵႂႃႇမိူဝ်းၼႃႈ ၶဝ်ႈၵႂႃႇထိုင်ဝဵင်းၵျွၵ်ႉမႄး လႄႈ သီႇပေႃႉ ၵႂႃႇထိုင်ဝဵင်းၼမ်ႉသၼ်ႇ မၢၼ်ႈတူင်ႇ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ထႅင်ႈလၢႆဢွင်ႈတီႈ ၵေႃႈတေဢမ်ႇလႆႈမိူၼ်ၵၼ်ၶႃႈ ပီႈၼွင်ႉၶႃႈ။ ယွၼ်ႉသိုၵ်းမၢၼ်ႈၶဝ် တေႁႅၼ်းသိုၵ်း ၶဝ်ႈဢဝ်တီႈယူႇသေလႄႈ လေႃႇတိုၵ်းႁၢဝ်ႈႁၢဝ်ႈႁႅင်းႁႅင်း ၼင်ႇႁိုဝ်ပေႃးတေလႆႈၶိုၼ်း မိူင်းသၼ်လွႆ ၸိုင်ႈတႆးပွတ်းႁွင်ႇၼၼ်ႉ ၸုမ်းသိုၵ်းမွင်ႇမၢၼ်ႈ ၶတ်းၸႂ်တႃႇတေလႆႈမႃးၶိုၼ်း တိုၼ်းဝႃႈတေဢွင်ႇမၢၼ်ၶႃႈ။ ယွၼ်ႉဝႃႈ ဢဝ်ႁႅင်းသိုၵ်းၼပ်ႉႁူဝ်ပၢၵ်ႇႁူဝ်ႁဵင်သေလႄႈ ၶဝ်ႈဝႅတ်ႉတိုၵ်း ၵူႈၽၢႆႇ ၵူႈလၢႆး ၵူႈတၢင်း။ ယၢမ်းလဵဝ်ၵေႃႈ တေလႆႈႁၼ်ဝႃႈ သိုၵ်းမၢၼ်ႈၼၼ်ႉ မီးဝႆႉယူႇတီႈဝဵင်းလူင်လႃႈသဵဝ်ႈၵေႃႈမီးဝႆႉ။ သင်ၶဝ်ၶဝ်ႈၵူႈၽၢႆႇၵူႈတၢင်း TNLA လႄႈ ထၼုၶဝ် ဝူၼ်ႉဝႃႈ ဢမ်ႇဢဝ်တီႈယူႇဝႆႉလႆႈၶႃႈ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉ ပၢင်တိုၵ်းမိူင်းသၼ်လွႆ ၸိုင်ႈတႆးပွတ်းႁွင်ႇၼၼ်ႉ 2023 လႄႈ 24 မုၵ်ႉၸုမ်းဢူၺ်းလီပွတ်းႁွင်ႇ လႆႈဢွင်ႇမၢၼ်ၵႂႃႇ။ 2025 မုၵ်ႉၸုမ်းဢူၺ်းလီပွတ်းႁွင်ႇ ၸၢင်ႈသုမ်းၶိုၼ်း မိူင်းသၼ်လွႆ ၸိုင်ႈတႆးပွတ်းႁွင်ႇလႆႈၶႃႈ ပီႈၼွင်ႉၶႃႈ။ ပေႃးၶႃႈမႃးတူၺ်းငဝ်းလၢႆးဝၼ်းမိူဝ်ႈၼႆႉ မုၵ်ႉၸုမ်းမွႆးလီပွတ်းႁွင်ႇၶဝ် ယွၼ်ႉဝႃႈလႆႈၸႅၵ်ႇလႆႈထႅၵ်ႇလႆႈၽႄၼႃႈတီႈၵၼ် ဢမ်ႇၸွႆႈၵၼ်မိူၼ်ၵဝ်ႇ ၼႃႈတီႈၵဝ်ႇၼႃႈတီႈမႂ်း မုၵ်ႉၸုမ်းမွႆးလီပွတ်းႁွင်ႇၵူၺ်းၵေႃႈ ဢမ်ႇထုၵ်ႇဢမ်ႇမႅၼ်ႈၵၼ် သင်မေႃၸွႆႈၵၼ်တိုၵ်း မေႃၸွႆႈၵၼ်ယူႇ ဢမ်ႇၸႅၵ်ႇဢမ်ႇထႅၵ်ႇ ဢမ်ႇၽႄၼႃႈတီႈၵၼ် ႁူမ်ႈမိုဝ်းၵၼ်သေလႄႈ တိုၵ်းမၢၼ်ႈ ၸိူင်ႉႁိုဝ်ၵေႃႈ ပေႉမၢၼ်ႈၶႃႈ ပီႈၼွင်ႉၶႃႈ။ ၵူၺ်း ဝၢႆးသေႁုပ်ႈသိမ်းလႆႈ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ပၢင်တိုၵ်း 1027 ပွၵ်ႈၵမ်းထီႉၼိုင်ႈ ထိုင်ပွၵ်ႈၵမ်းထီႉသွင် မုၵ်ႉၸုမ်းမွႆးလီပွတ်းႁွင်ႇၵူၺ်းၵေႃႈ ဢမ်ႇမႅၼ်ႈၵၼ် ႁိမ်ၼႃႈတီႈၵၼ် မိူၼ်မႃႁိမ်ၼိူဝ်ႉႁိမ်လုပ်ႇၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ လွင်ႈၶဝ်လႆႈၽိတ်းလႆႈၽႅတ်ႇ လႆႈၸႅၵ်ႇလႆႈၽႄၵၼ် ဝူၼ်ႉဝႃႈ သိုၵ်းမၢၼ်ႈႁၼ်လွင်ႈၼႆႉသေလႄႈ ဢဝ်ႁႅင်းသိုၵ်းၶဝ်ႈလေႃႇတိုၵ်း ယွၼ်ႉၶဝ်ဢမ်ႇထုၵ်ႇဢမ်ႇမႅၼ်ႈၵၼ် တႃႇတေမႃးၸွႆႈၵၼ်ၵေႃႈယၢပ်ႇၶႃႈ။ ၵွပ်ႈၼၼ်လႄႈ သိုၵ်းမၢၼ်ႈၶဝ်ၼၼ်ႉ တေလႆႈဝႃႈ သၢႆၶၢဝ်ႇၶဝ်ၵေႃႈ ဢဝ်ၶၢဝ်ႇၵတ်ႉၶႅၼ်ႇဝႆႉၶႃႈ။ ယွၼ်ႉႁူႉလွင်ႈယုပ်ႈယွမ်း ၶွင်မုၵ်ႉၸုမ်းမွႆးလီပွတ်းႁွင်ႇသေလႄႈ ၶဝ်ႈတိုၵ်းၶဝ်ႈလေႃႇ ဢမ်ႇႁိုင်ဢမ်ႇၼၢၼ်း ဝဵင်းၼွင်ၶဵဝ် ၸၢင်ႈတေတူၵ်းသုမ်းလႆႈၶႃႈ ပီႈၼွင်ႉၶႃႈ။ ႁဝ်းၶႃႈ ပႂ်ႉသိုပ်ႇတူၺ်း ငဝ်းလၢႆးၵႂႃႇၸွမ်းၵၼ်ၶႃႈ။ ဝူၼ်ႉဝႃႈ ၶၢဝ်းတၢင်း လိူၼ်ၼႆႉ ဢမ်ႇၼၼ် လိူၼ်ၼႃႈၵူၺ်း မိူင်းၼွင်ၶဵဝ် ဢမ်ႇၼၼ် ဝဵင်းၼွင်ၶဵဝ်ၼၼ်ႉ ၸၢင်ႈတေလူႉ တေလႅဝ်လႄႈ တေတႅၵ်ႇၵႂႃႇၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ သိုၵ်းမၢၼ်ႈၶဝ် ၶတ်းၸႂ်ယူႇၵူႈဝၼ်း ၶဝ်ႈလေႃႇတိုၵ်းယူႇၵူႈဝၼ်းၶႃႈ။ ပၢင်တိုၵ်းတီႈဝဵင်းၼွင်ၶဵဝ် တေလႆႈႁၼ်ဝႃႈ ႁိူၼ်းယေးပေႃႈမႄႈၵူၼ်းမိူင်းၵေႃႈ လႆႈလူႉၵွႆ ယွၵ်ႇယွႆႈၵႂႃႇတင်းၼမ်ၶႃႈ။ ၵူၺ်းသိုၵ်းမၢၼ်ႈၶဝ်ၼၼ်ႉ ဢမ်ႇလႆႈသႂ်ႇၸႂ် ၽႂ်ၶႂ်ႈတၢႆ ၽႂ်ၶႂ်ႈႁၢႆၵေႃႈယဝ်ႉ ပေႃးၶဝ်လႆႈၶိုၼ်းၼႃႈတီႈၵုမ်းၵမ်ၵေႃႈလီယဝ်ႉၶႃႈ။ ယွၼ်ႉဝႃႈ ဢမ်ႇၸႂ်ႈပီႈၼွင်ႉၸိူဝ်ႉၶိူဝ်းၶဝ် ပီႈၼွင်ႉတႆးၶႂ်ႈတၢႆၵေႃႈတၢႆ ပီႈၼွင်ႉလွႆၶႂ်ႈတၢႆၵေႃႈယဝ်ႉ ပီႈၼွင်ႉၸၢဝ်းၶိူဝ်းသင် ၶဝ်ၵေႃႈဢမ်ႇသႂ်ႇၸႂ်ၶႃႈ။ ၼႆႉၵေႃႈပဵၼ်ငဝ်းလၢႆး တီႈဝဵင်းၼွင်ၶဵဝ် ဝၼ်းမိူဝ်ႈၼႆႉ ၸုမ်းသိုၵ်းမွင်ႇမၢၼ်ႈလႄႈ ၸုမ်းသိုၵ်းလွႆ TNLA လႆႈပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းဝႆႉၶႃႈ။ ဢေႃႈၶႃႈ တွၼ်ႈလႆႈၵၼ်ၶၢဝ်ႇၶႃႈ လႆႈသိုပ်ႇသဵင်ႈဝႆႉယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ပီႈၼွင်ႉၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈၾဵတ်ႉပုၵ်ႉ လႄႈ ၶျွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ ၼႂ်းဝၼ်းၼႆႉ ၶႃႈတေယွၼ်းၵိုတ်းလိုဝ်ႈလၢႆးၵၢၼ်ဝႆႉတီႈၼႆႈၵွၼ်ႇၶႃႈ။